မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ တီႈပၢင်ၵုမ်ၸုမ်းလူင်ပွင်ၸိုင်ႈၶဝ် မိူဝ်ႈဝၼ်းထီႉ 26 ၼၼ်ႉ မိၼ်းဢွင်ႇလၢႆႇလၢတ်ႈၵႂႃႇဝႃႈ တေၵေႃႇသၢင်ႈမိူင်းႁူမ်ႈတုမ် ဢၼ်ယၼ်ၼိူဝ်တီႇမူဝ်ႇၶရေႇသီႇလႄႈ ၾႅတ်ႇတရႄႇ။ ၾႅတ်ႇတရႄႇၼႆႉ ပဵၼ်ဢၼ်ပၼ်ၸွမ်းၼႃႈလိၼ်ၵူၺ်း၊ ဢမ်ႇၸႂ်ႈဢၼ်ပၼ်တႃႇၶိူဝ်းၵူၼ်းၼႆဝႃႈ။ ၵဵဝ်ႇလွင်ႈတေပၼ်ၾႅတ်ႇတရႄႇၼႆႉ မိူဝ်ႈပီ 2023 ပုၼ်ႉၵေႃႈ မၼ်းယၢမ်ႈလၢတ်ႈမႃးယူႇ။ ၵူၺ်းၵႃႈ တေႃႇမိူဝ်ႈလဵဝ်ၵေႃႈ ဢမ်ႇမီးၽူႈလႂ်ၽႂ်ယုမ်ႇယမ်မၼ်း။ ၵွပ်ႈပိူဝ်ႈဝႃႈ တႂ်ႈတပ်ႉသိုၵ်းၼႆႉ ဢမ်ႇမီးတီႇမူဝ်ႇၶရေႇသီႇ၊ တႂ်ႈလွၵ်းပိူင်ၸဝ်ႈဢႃႇၼႃႇၼႆႉ ဢမ်ႇပဵၼ်လႆႈၾႅတ်ႇတရႄႇၼၼ်ႉယဝ်ႉ။ ပေႃးၼႆ ၾႅတ်ႇတရႄႇဢၼ်မၼ်းလၢတ်ႈၼႆႉ တေၸၢင်ႈပဵၼ်လႆႈၸိူင်ႉႁိုဝ်။ ၸွင်ႇမၼ်းမၢႆထိုင် ၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ၵူႈၸုမ်းၸၢဝ်းၶိူဝ်း ၶႂ်ႈလႆႈၶႂ်ႈပဵၼ်ၼၼ်ႉႁိုဝ်။ ပေႃးမႃးယၼ်ၼိူဝ်ငဝ်းလၢႆးၵၢၼ်သိုၵ်း ဢိၵ်ႇပႃးၵၢၼ်မိူင်းသေ ၼပ်ႉသၢင်ႈတူၺ်းၼႆ တႃႇတေပွႆႇႁႂ်ႈၸႄႈမိူင်းၽႂ်မၼ်း ဢုပ်ႉပိူင်ႇၽွင်းငမ်းႁင်းၶေႃ ဢၼ်ဝႃႈၼၼ်ႉ တိုၼ်းဢမ်ႇၸႂ်ႈလႆႈ။ ၶိုၵ်ႉၼႃႇၵေႃႈ တပ်ႉသိုၵ်းယူႇၽၢႆႇၼိူဝ်ၵုမ်းၵမ်သေ တေပွႆႇႁႂ်ႈၸတ်းသၢင်ႈႁၢင်ႈပွင် ၼႃႈၵၢၼ်ပိုၼ်ႉတီႈၵႂႃႇ ၼိုင်ႈပွတ်းၼိုင်ႈတွၼ်ႈၼၼ်ႉၵူၺ်းသေ တီႈတႄႉၵေႃႈ တပ်ႉသိုၵ်းၼႆႉ ၾႅတ်ႇတရႄႇဝႃႈ တီႇမူဝ်ႇၶရေႇသီႇဝႃႈ ၸိူဝ်းၼႆႉ သင်ပဵၼ်လႆႈ မၼ်းဢမ်ႇၶႂ်ႈပၼ်လႃးလႃး။ ၵူၺ်းၵႃႈ ဝၢႆးလင်ပီ 2021 မႃးၼႆႉ တေၸုၵ်းတီႈမိူင်းၸိုင်ႈလဵဝ် Unitary State သေ ၵုမ်းၵႂႃႇမိူၼ်ၵဝ်ႇဢမ်ႇလႆႈယဝ်ႉ။ ၸႄႈလႂ်တွၼ်ႈၼၼ်ႉ တႅၵ်ႇယႅၵ်ႈပဵၼ်ၽႂ်ပဵၼ်မၼ်းမူတ်း။ တူၺ်းဢဝ်ၼႂ်းၸုမ်းဢူၺ်းလီၶဝ် ၽၢၵ်ႈၼိူဝ်ၵူၺ်းၵေႃႈ တႂ်ႈ UWSA ပဵၼ်ဝႆႉၼႃႈတီႈဢုပ်ႉပိူင်ႇႁင်းၶေႃ ၼႂ်းလႅၼ်ၶႄႇၵူဝ်းၵၢင်ႉ ၸႂ်ႉတိုဝ်းပိူင်ၶႄႇပဵၼ်ယႂ်ႇ။ တၢင်းပလွင်ၵုမ်းၵမ်ၵေႃႈ ၶိၼ်ၸႂ်ႉၽိင်ႈၶဝ်သုမ်ႇငုမ်း။ ယဝ်ႉၼႂ်းလိၼ်ၶၢင် KIA ၵုမ်းၵွၼ်းၵေႃႈ သမ်ႉႁဵတ်းမိူၼ်လူင်ပွင်ၸိုင်ႈ ၵူႈၶႅင်ႇတေႃႇသိုၵ်းမၢၼ်ႈဝႆႉ။ ၵမ်းၼႆႉ တူၺ်းၵႂႃႇထႅင်ႈ တၢင်းမိူင်းယၢင်းလႅင်ၵေႃႈ တင်ႈပဵၼ်လူင်ပွင်ၸိုင်ႈ ၶၢဝ်းၵၢင်ၸူဝ်ႈသေ ၵုမ်းယူႇပဵၼ်ၸိုင်ႈၼိုင်ႈဝႆႉ။ တီႈတၢင်းယၢင်းလႄႈၶျၢင်းၵေႃႈ တေႁဵတ်းယူႇႁူးၽႂ်တၢင်းမၼ်း။ ဢႃႇၼႃႇၸၵ်ႉသုၼ်ၵၢင်ၼႆႉ ဢမ်ႇတၢႆထိုင်ၶဝ်လႆႈယဝ်ႉ။ ၼေႇပျီႇတေႃႇၼႆႉ တေဢၢၼ်းယူႇတီႈသုၼ်ၵၢင်သေ ဢုပ်ႉပိူင်ႇၵႂႃႇၵမ်းသိုဝ်ႈ မိူၼ်မိူဝ်ႈဢွၼ်တၢင်းၼၼ်ႉ ဢမ်ႇပဵၼ်လႆႈယဝ်ႉလႄႈ ၸင်ႇၶႆႈၸႂ်တႃႇငူပ်ႉငီႉတေႃႇၼႃႈတီႈၸၢဝ်းၶိူဝ်းၶဝ်မႃးၵူၺ်းသေ ၼႃႈတီႈသူ သူဢုပ်ႉပိူင်ႇလႃႈ၊ လွင်ႈႁူမ်ႇလူမ်ႈၼႃႈတီႈၵေႃႈ သူဢဝ်ၽွင်ႈလႃႈ၊ ၵွၼ်းလီမၢၵ်ႈမီးၵေႃႈ ၸႅၵ်ႇမႅင်ႇၵၼ်ၸတ်းၵႂႃႇ။ ၵူၺ်းၵႃႈ ဢႃႇၼႃႇပၼ်ႇပွင်လႄႈ ၸၼ်ႉတပ်ႉသိုၵ်းၸိုင်ႈမိူင်းတႄႉ ၼေႇပျီႇတေႃႇတေယိပ်း လႅပ်ႈၶႂ်ႈဝႃႈၼႆယူႇ။ လၢတ်ႈထႅင်ႈလၢႆးၼိုင်ႈၸိုင် ၸႄႈမိူင်းလႄႈတိူင်းၼႆႉ တေၸႅၵ်ႇပၼ်ဢႃႇၼႃႇဢုပ်ႉပိူင်ႇၽွင်းငမ်းယူႇ၊ တႃႇတွၼ်ႈလိၼ်ၶိုၼ်ႈယႂ်ႇၵေႃႈ တေၸႅၵ်ႇပၼ်ပၢတ်ႉၸႅတ်ႉၽွင်ႈယူႇ။ ၵူၺ်းၵႃႈ ဢႃႇၼႃႇပၼ်ႇပွင်ၸိုင်ႈမိူင်းဝႃႈ၊ ၵၢၼ်ႁူမ်ႇလူမ်ႈၸိုင်ႈမိူင်းဝႃႈ၊ ၵၢၼ်တပ်ႉၸိုင်ႈမိူင်းဝႃႈ၊ ငိုၼ်းငဝ်ႈတိုၼ်းလၢင်းႁိၼ်ႁႄႈၶိုၵ်ႉၶၢႆးဝႃႈတႄႉ ယူႇတီႈသုၼ်ၵၢင်တေၵုမ်းၵမ် ၶႂ်ႈဝႃႈၼႆယဝ်ႉ။ ၶွင်လၵ်း မိူင်းမၢၼ်ႈပွတ်းၵၢင်ၵူၺ်း မၼ်းၵွၼ်းပေႃးဢမ်ႇလူမ်ႈလႆႈယဝ်ႉလႄႈ ၼေႇပျီႇတေႃႇၼႆႉ ၵႃႈလႄႈယွၼ်ႇယၢၼ်း သွၼ်ႈတႂ်ႈသေ လႅၵ်ႈလၢႆႈလဵၼ်ႈၵဵမ်းတေႃႇ ၸိူဝ်းၸုမ်းၸၢဝ်းၶိူဝ်းၽွင်ႈယူႇယဝ်ႉ။ ၵူၺ်းၵႃႈ လၢႆးမိၼ်းဢွင်ႇလႅင်ႇၼႆႉ ၸွင်ႇမႅၼ်ႈၸွမ်းပိူင်ၾႅတ်ႇတရႄႇႁႃႉ၊ ဢမ်ႇမႅၼ်ႈသေ တိုၵ်ႉမီးယူႇၼႂ်းပၢႆးႁပ်ႉႁၼ်ၵဝ်ႇၵဝ်ႇ ဢၼ်ဝႃႈ မိူင်းႁူမ်ႈတုမ်တေလႆႈပဵၼ်ပိူင်လဵဝ်၊ ဢႃႇၼႃႇပၼ်ႇပွင်တေလႆႈပဵၼ်ဢၼ်ၼိုင်ႈဢၼ်လဵဝ်၊ တပ်ႉသိုၵ်းၶဝ်ၵူၺ်း တေပၼ်လႆႈႁူမ်ႇလူမ်ႈတဵမ်တီႈ ဢၼ်ဝႃႈၼၼ်ႉယူႇမႅၵ်ႈမႅၵ်ႈယဝ်ႉ။ တႃႇဝႃႈၵူႈၸႄႈမိူင်း တေလႆႈမီးဢႃႇၼႃႇပၼ်ႇပွင်ၽဵင်ႇပဵင်းၵၼ်ၼၼ်ႉ ၶဝ်တိုၼ်းဢမ်ႇယွမ်းႁပ်ႉသေၶႆႈ။ ၼင်ႇၼႆ တေမၢႆထိုင်ပဵၼ်ပိူင်ၾႅတ်ႇတရႄႇၼႆ ၸႄႈမိူင်းၸၢဝ်းၶိူဝ်းလႂ်တေယွမ်းႁပ်ႉ။ ၵူၺ်းၵႃႈ ယူႇတီႈပေႃႈလဵင်ႉၶဝ်မိူင်းၶႄႇလူင်တႄႉ တေလႆႈၸႂ်ယူႇ။ ၼင်ႇႁဝ်းၶႃႈၵႆႉၵႆႉတူၵ်းၼႄၵၼ်ယဝ်ႉ ပေႃးယင်းဝႃႈ ငဝ်းလၢႆးလႅၼ်လိၼ်ၼိမ်တဵင်ႈ သၢႆၵၢၼ်ၵႃႉၵူးပွင်လေႃႈလီ သၢႆၵၢၼ်မၢၵ်ႈမီးၵွတ်ႇလူၵ်ႈ ႁူမ်ႇလူမ်ႈသေ လိူင်ႈၸႃႇၽႅၼ်ႇၵေႃႈ ႁူမ်ႈၵႅတ်ႇၶႄတိုၵ်းယႃႉၼႆပႄႇ ယူႇတီႈၶႄႇတႄႉ တၵ်းယွမ်းႁပ်ႉၵမ်ႉယၼ်ဢမ်ႇႁၢင်ႉသေ ၵူၺ်းၼၼ်ႉသေတႃႉ ပိူင်ၾႅတ်ႇတရႄႇဢၼ်တႄႉၼႆႉ ဢမ်ႇၵႃးမွၵ်ႈမိၼ်းဢွင်ႇလႅင်ႇဝႃႈတေပၼ်ၼၼ်ႉလူး။ ဢမ်ႇပႃးသုၼ်ႇၽွတ်ႈတပ်ႉသိုၵ်း၊ ဢမ်ႇပႃးသုၼ်ႇၽွတ်ႈတပ်ႉႁၢၼ်ပိုၼ်ႉတီႈ၊ ဢမ်ႇပႃးသုၼ်ႇၵဵပ်းၶွၼ်ႇၸွမ်းပိုၼ်ႉတီႈ၊ ဢမ်ႇပႃးသုၼ်ႇၵုမ်းၵမ်ႁိၼ်ႁႄႈတိုၼ်းပဵၼ်၊ ဢမ်ႇပႃးသုၼ်ႇတတ်းသိၼ်ႁင်းၶေႃ၊ ဢမ်ႇပႃးသုၼ်ႇတႅမ်ႈသၢင်ႈပၵ်းပိူင်ၸႄႈမိူင်းႁင်းၶေႃ။ ၸဵမ်ၸိူဝ်းၼႆႉပေႃးၼႆ ႁိုဝ်တေၸႂ်ႈလႆႈလွၵ်းပိူင်ၾႅတ်ႇတရႄႇ။ ၵွမ်ႉတေယွမ်းယွၼ်ႇပၼ် လွင်ႈသုၼ်ၵၢင်ၵုမ်းၵမ်ဢိတ်းဢွၼ်ႇသေယဝ်ႉ ၼႄၼႃႈတိူဝ်းဝႃႈပဵၼ်ၾႅတ်ႇတရႄႇၵူၺ်းတႄႉ ဢမ်ႇပဵၼ်ပၢင်လႆႈသေ ၾႅတ်ႇတရႄႇဢၼ်တပ်ႉသိုၵ်းမၢၼ်ႈလႄႈ ၸဝ်ႈဢႃႇၼႃႇပၢၼ်သိုပ်ႇပၢၼ်ႁပ်ႉႁၼ်ၼႆႉ ပဵၼ်လွင်ႈၸႅၵ်ႇမႅင်ႇဢႃႇၼႃႇၵူၺ်း။ တီႈသုၼ်ၵၢင်ၼႆႉ ၸဵမ်ပိုင်းတိုၼ်းမီးဝႆႉဢႃႇၼႃႇ ပဵင်းၼင်ႇပိုၼ်ႉတီႈၵိုင်ႇလႆႈၼၼ်ႉ ယူႇတီႈသုၼ်ၵၢင်တေၸႅၵ်ႇမႅင်ႇပၼ် ၶႂ်ႈဝႃႈၼႆၵူၺ်း။ ၽၢႆႇၸၢဝ်းၶိူဝ်းႁပ်ႉႁၼ်ၸမ်ႉ ၸႄႈမိူင်းဢၼ်မႃးႁူမ်ႈတင်ႈပျီႇထွင်ႇၸုၼႆႉ ၸဵမ်ပိုင်းတိုၼ်းမီးဢႃႇၼႃႇဝႆႉ။ ၼႂ်းဢႃႇၼႃႇၸိူဝ်းၼၼ်ႉ တႃႇၵမ်ႈၽွင်ႈၵူၺ်း ႁူမ်ႈၵၼ်မွပ်ႈပၼ်တီႈပျီႇထွင်ႇၸု ပိူင်ႈၵၼ်ဝႆႉၼင်ႇၼႆၶႃႈလူး။ ၾႅတ်ႇတရႄႇၼႆႉ ဢမ်ႇၸႂ်ႈမွၵ်ႈ ဢေႃႇတေႃႇၼေႃႇမီႇ ဢၼ်သုၼ်ၵၢင်လူတ်းယွၼ်ႇပၼ်။ ၾႅတ်ႇတရႄႇၼႆႉ တေလႆႈပဵၼ် self determination သုၼ်ႇလႆႈငဝ်ႈပိုင်းၼႆ ၵူႈၸုမ်းၸၢဝ်းၶိူဝ်းလၢတ်ႈမႃး သူပ်းပေႃးၶႂ်ႈၸမ်ၽႃႉယဝ်ႉၵေႃႈ ၸဝ်ႈဢႃႇၼႃႇၶဝ် တိုၵ်ႉၶႂ်ႈသိုပ်ႇႁဵတ်းၵႅင်ႈယွင်ႇယူႇၼၼ်ႉယဝ်ႉ။ ၸဵမ်မိူဝ်ႈပီ 1961 ႁူဝ်ၼႃႈၸၢဝ်းၶိူဝ်းမိူင်းတႆးလႄႈ ၶၢင် ၶျၢင်း မွၼ်း ယၢင်းလႅင် ၸိူဝ်းၼႆႉ တုၵ်းယွၼ်းမႃး ပဵၼ်လွင်ႈၽဵင်ႇပဵင်းၵၼ် ပဵၼ်ဢူၺ်းလီႁူဝ်မႃႇၽဵင်ႇပဵင်းၵၼ်တင်းၸၢဝ်းမၢၼ်ႈၶဝ်လူး။ မိူင်းႁူမ်ႈတုမ်ဢၼ်ၵေႃႇသၢင်ႈမႃးလူၺ်ႈ လိၵ်ႈႁူမ်ႈမၢႆပၢင်လူင်ၼႆႉ ပဵၼ် coming together federalism ဢၼ်ႁူမ်ႈႁႅင်းၵၼ်သၢင်ႈပဵၼ်။ လုၵ်ႉတီႈၸိုင်ႈမိူင်းၽႂ်မၼ်း ဢၼ်လွတ်ႈလႅဝ်းထၢင်ႇႁၢင်ႈသေ မီးဢႃႇၼႃႇပၢၼ်ႇပွင်ႁင်းၽႂ်မၼ်းၼၼ်ႉ မႃးႁူမ်ႈႁွမ်းၵၼ် လူၺ်ႈၵၢင်ၸႂ်တူဝ်ၵဝ်ႇၼၼ်ႉယဝ်ႉ။ မၼ်းဢမ်ႇၸႂ်ႈ holding together federalism ဢၼ်ယူႇၼႂ်းၸိုင်ႈမိူင်းလုၵ်ႈလဵဝ်သေ တႅၵ်ႇၵိင်ႇပဵၼ်ၸႄႈမိူင်းမႃး။ ပေႃးဝႃႈ putting together federalism ဢၼ်ဢထမ်ႇမ တဵၵ်းလိပ်းတဵၵ်းလႅင်သေ ၸၼ်လၢၵ်ႈၶွၼ်ႈတုမ်ၼၼ်ႉ ယိင်ႈၶႅၼ်းဢမ်ႇၸႂ်ႈဢၼ်ဝႃႈၼၼ်ႉ မီးသၢႆပိုၼ်းလိပ်းၶီးတႅၵ်ႇလႅင်းဝႆႉ တႂ်ႈၼႃႈတႂ်ႈတႃယူႇသႅင်ႇလႅၵ်ႈၶႃႈလူး။ ၸင်ႇဝႃႈ တႅၼ်းတီႈသုၼ်ႇလႆႈၽဵင်ႇပဵင်းၵၼ်ၵူႈၸၢဝ်းၶိူဝ်းၼၼ်ႉ တေဢၢၼ်းဢဝ်သုၼ်ႇလႆႈဢုပ်ႉပိူင်ႇပိုၼ်ႉတီႈဢွၼ်ႇ မႃးၵျေႃးလွၵ်ႇလႅၼ်ၵၼ်ထႅင်ႈၵမ်းၼိုင်ႈယူႇၼႆႉ မိူၼ်တင်းဢမ်ႇယွမ်းၼပ်ႉသွၼ်ႇပဵၼ်ၶိူဝ်းၵူၼ်း ၸၼ်ႉထၢၼ်ႈပဵင်းၵၼ်ၼၼ်ႉၵူၺ်းႁိုဝ်။ ဢမ်ႇၼၼ်ၵေႃႈ တပ်ႉသိုၵ်းဢိၵ်ႇပႃးၸုမ်းၸဝ်ႈဢႃႇၼႃႇသုၼ်ၵၢင်ၼႆႉ တိုၼ်းဢမ်ႇမီးၸႂ်ၶႂ်ႈၵေႃႇသၢင်ႈလွင်ႈၽဵင်ႇပဵင်းၸွမ်းထမ်းသေဢိတ်းႁႃႉၼႆ တေပဵၼ်ၶေႃႈထၢမ်လူင် တႃႇသႅၼ်းႁုၼ်ႈမႂ်ႇၶဝ် ဢဝ်ငမ်းငဝ်းၵႂၢင်ႈၵႃးၵႂႃႇမိူဝ်းၼႃႈၶၢဝ်းၵႆယူႇယဝ်ႉဢေႃႈ။